သုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉၼႆၵေႃႈ လႆႈမႃး လိူၼ် 7 မႂ်ႇ 9 ၶမ်ႈ ပီတႆး 2110 ၼႆႉၼႆၶႃႈ။ ၶႃႈတေမီးၶၢဝ်ႇၵၢၼ်မိူင်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ၸုမ်းသိုၵ်း RCSS ၵႂႃႇလဵပ်ႈႁဵၼ်းလွင်ႈၵၢၼ်ပူၵ်းပွင်မုၼ်းလႅင်းၶိုၼ်ႈယႂ်ႇ တီႈမိူင်းၵျႃႇပၢၼ်ႇ။ ၸိုင်ႈမိူင်းၵျႃႇပၢၼ်ႇ ၽိတ်ႈမွၵ်ႇ RCSS လႄႈ ဢိၵ်ႇပႃးလၢႆမူႇလၢႆၸုမ်းသေ ႁႂ်ႈၵႂႃႇလဵပ်ႈႁဵၼ်းတီႈဝဵင်းတူဝ်ႇၵျူဝ်ႇ ၵဵဝ်ႇလူၺ်ႈၵၢၼ်ပူၵ်းပွင်မုၼ်းလႅင်းၶိုၼ်ႈယႂ်ႇ။ တင်ႈတႄႇဝၼ်းထီႉ 28 လိူၼ် 5 2016 တေႃႇထိုင်ဝၼ်းထီႉ 2 လိူၼ် 6 2016 ၵူၼ်းတီႈၼႂ်းၸုမ်းဢၼ်လူင်းလၢႆးမိုဝ်းၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA EAOs ၸၢႆးယွတ်ႈတႆး ဢၼ်ၶဝ်ႈပႃးၼႂ်း ၸုမ်းလူလွမ်ပႂ်ႉတူၺ်း လွင်ႈၵိုတ်းတိုၵ်းၸၼ်ႉၸိုင်ႈမိူင်းႁူမ်ႈတုမ် JMC(U) လႆႈဢွၵ်ႇၶၢဝ်းတၢင်းတၢင်တူဝ် RCSS ၵႂႃႇလဵပ်ႈႁဵၼ်း ဝႃႈၼႆ။ ၽူႈတၢင်တူဝ်ၸုမ်းဢၼ်လူင်းလၢႆးမိုဝ်း NCA EAOs ၸိူဝ်းဢၼ်ၵႂႃႇလဵပ်ႈႁဵၼ်းၵၢၼ်ပူၵ်းပွင်မုၼ်းလႅင်းၶိုၼ်ႈယႂ်ႇ တီႈမိူင်းၵျႃႇပၢၼ်ႇ ၶုၼ်မိၼ်းထုၼ်း PLLO၊ ၶုၼ်တေႃႇမီႇ PLLO၊ မၼ်းယိူင်းမွင်ႇ KNU၊ ၸေႃးႁေႇသေႇ KNU၊ ၸေႃးၼေႃႇၸူဝ်းမျႃႉ KNU၊ ၸေႃးမူးသေႇ DKBA၊ ၸၢႆးယွတ်ႈတႆး RCSS၊ ၸေႃးမျႃႉရႃႇသႃႇလိၼ်း ALP၊ သၼ်ႇၼီႇမႁိၼ်ႇတႃႇ ABSDF လႄႈ ႁူမ်ႈတင်းၸုမ်းႁူဝ်ပဝ်ႈ Myanmar Farmer Development Party MFDP ဢၼ်ဢူးၵျေႃႇသႂႃႇသူဝ်း ဢွၼ်ႁူဝ်ၵူၼ်းႁႃႈၵေႃႉ ႁူမ်ႈတင်းမူတ်း 14 ၵေႃႉၼၼ်ႉ ဝႃႈၼႆ။ ႁူဝ်ပဝ်ႈမူႇၸုမ်း Association of Pan Asia Industrial Development ပႂ်ႉႁပ်ႉတွၼ်ႈသေ ဢွၼ်ၵၼ်ၵႂႃႇတၵ်ႉယမ် ၵွင်းၽူႈႁတ်းႁၢၼ်သိုၵ်းလုမ်ႈၾႃႉပွၵ်ႈသွင်။ ဝၢႆးၼၼ်ႉၵေႃႈ ၵႂႃႇႁူပ်ႉထူပ်းၽွင်းလူင်ၵဝ်ႇ ဢၼ်ယၢမ်ႈႁဵတ်းၵၢၼ်လုမ်းၽွင်းတၢင် တီႈမိူင်းမၢၼ်ႈလႄႈ မီးၵၢၼ်ႁူပ်ႉထူပ်းပႃး ၸုမ်းၸၢဝ်းၶိူဝ်းၼႂ်းမိူင်းမၢၼ်ႈႁူမ်ႈတုမ်မျၢၼ်ႇမႃႇ ၸိူဝ်းဢၼ်ၵႂႃႇႁဵတ်းၵၢၼ်တီႈမိူင်းၵျႃႇပၢၼ်ႇ လႆႈဢုပ်ႇဢူဝ်းၵၼ်လွင်ႈၶၢဝ်းတၢင်းလႆႈႁွတ်ႈထိုင်မိူင်းၵျႃႇပၢၼ်ႇလႄႈ ၶေႃႈယိူင်းဢၢၼ်းဢၼ်လႆႈႁွတ်ႈထိုင် ဢိၵ်ႇတင်းငဝ်းလၢႆးမိူင်းႁူမ်ႈတုမ်မိူင်းမၢၼ်ႈလႄႈ လွင်ႈလူဝ်ႇလႆႈႁူမ်ႈမိုဝ်းၵွင်ႉသၢၼ်ၵၢၼ်ႁဵတ်းၵၢၼ်လွင်ႈပူၵ်းပွင်ၸိူဝ်းၼၼ်ႉၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 31 လိူၼ် 5 2016 ၼၼ်ႉ လႆႈႁူပ်ႉထူပ်းၸုမ်းလူင်ပွင်ၸိုင်ႈၽူႈတၢင်တူဝ်လႄႈ ၽွင်းလူင်လုမ်းပႃႇလီႇမၢၼ်ႇၼၼ်ႉသေ လႆႈတၢင်ႇလၢတ်ႈၼႄလွင်ႈငဝ်းလၢႆးပိူင်ပဵၼ်ၼႂ်းမိူင်းမၢၼ်ႈ ၼင်ႇႁိုဝ်ၸုမ်းလူင်းလၢႆးမိုဝ်း NCA ႁႂ်ႈပေႃးၶဝ်ႈမႃးလႆႈ ၼႂ်းၶၵ်ႉတွၼ်ႈငမ်းယဵၼ် ႁႂ်ႈလူင်ပွင်ၸိုင်ႈၵျႃႇပၢၼ်ႇ ႁူမ်ႈၸွႆႈလၢတ်ႈပၼ် ၸွမ်းၼင်ႇၼႂ်းပိုၼ်ႉတီႈၸၢဝ်းၶိူဝ်း ဢၼ်ၺႃးတၢင်ႇသိုၵ်းမႃးၶၢဝ်းႁိုင်ၼၼ်ႉ ၼင်ႇႁိုဝ်ပေႃးတေၶိုၼ်းမႄးပူၵ်းပွင်လႆႈ ၵဵဝ်ႇလူၺ်ႈပၢႆးပိင်ႇၺႃႇ ပၢႆးမၢၵ်ႈမီး ပၢႆးယူႇလီလႄႈ ဢၼ်မီးလွင်ႈယၢပ်ႇၽိုတ်ႇၸိူဝ်းၼႆႉ။ လိူဝ်သေၼၼ်ႉ လႆႈဢုပ်ႇပႃးလွင်ႈႁႂ်ႈတိူဝ်းပၼ်တိုဝ်ႉတၢင်းပုၼ်ႈတႃႇၸၢဝ်းၶိူဝ်း ႁႂ်ႈလႆႈၶဝ်ႈမႃးလဵပ်ႈႁဵၼ်းလၢႆးပူၵ်းပွင်လႄႈ ႁႂ်ႈလႆႈလဵပ်ႈႁဵၼ်းလွင်ႈပႃႇလီႇမၢၼ်ႇ သၽႃးတႂ်ႈ သၽႃးၼိူဝ် ၵဵဝ်ႇလူၺ်ႈၵၢၼ်မိူင်း လွင်ႈဢုပ်ႉပိူင်ႇၼႂ်းမိူင်းၵျႃႇပၢၼ်ႇ။ တီႈၼႂ်းပၢင်ႁူပ်ႉထူပ်းၼၼ်ႉ ၽၢႆႇလူင်ပွင်ၸိုင်ႈၵျႃႇပၢၼ်ႇ ႁူဝ်ပဝ်ႈသၽႃး မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ တေႁူမ်ႈမိုဝ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တေႁူမ်ႈမိုဝ်းၸွႆႈပၼ်လၢႆးၵၢၼ်ပူၵ်းပွင်ၼႂ်းၼႃႈတီႈ။ ပေႃးထိုင်မႃးၼႂ်းၵၢင်လိူၼ်ၸူႇလၢႆႇၼၼ်ႉ ၸုမ်းလူင်ပွင်ၸိုင်ႈမိူင်းၵျႃႇပၢၼ်ႇ တေမႃးႁူပ်ႉထူပ်းၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇ ၽၢႆႇတပ်ႉမတေႃႇ ၸွမ်သိုၵ်းမိၼ်းဢွင်ႇလၢႆႇၼၼ်ႉၸိုင် တေၶႂ်ႈႁူပ်ႉထူပ်းပႃး ၽူႈဢွၼ်ႁူဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ပႃး။ ပေႃးမိူဝ်ႈၼၼ်ႉ ၶႂ်ႈႁႂ်ႈၽွမ်ႉတူဝ်ႈတၼ်း တႃႇႁူမ်ႈမိုဝ်းလွင်ႈၵၢၼ်ႁဵတ်းသၢင်ႈ တႃႇၵၢၼ်ပူၵ်းပွင်ၶိုၼ်ႈယႂ်ႇ တီႈၼႂ်းၸုမ်း EAOs ၼႆ လႆႈလၢတ်ႈၵႂႃႇပႃးၸိူင်ႉၼႆယူႇ။ ထိုင်ဝၼ်းထီႉ 2 လိူၼ် 6 2016 ယၢမ်းႁူဝ်ၶမ်ႈၼၼ်ႉ ၸုမ်းၽူႈလဵပ်ႈႁဵၼ်းၶဝ် ထိုင်ၶိုၼ်းတီႈၶူင်ႇႁိူဝ်းမိၼ်တႃႈၵုင်ႈ။ တီႈၶူင်ႇႁိူဝ်းမိၼ်ၼၼ်ႉ လႆႈႁူပ်ႉထူပ်း တွပ်ႇၵႂၢမ်းထၢမ်ပၼ် တီႈၸုမ်းမီႇတီႇယႃႇၶၢဝ်ႇ လၢႆလၢႆၸုမ်းၶဝ်ယူႇ။ ၵဵဝ်ႇလူၺ်ႈႁူဝ်ၶေႃႈ လွင်ႈဢၼ်လႆႈဢွၵ်ႇၶၢဝ်းတၢင်းၵႂႃႇလဵပ်ႈႁဵၼ်းလႄႈ ၸွမ်းၼင်ႇၶေႃႈယိူင်းဢၢၼ်းမီးၼၼ်ႉ ၼင်ႇႁိုဝ် ၸုမ်းလူင်ပွင်ၸိုင်ႈမိူင်းၵျႃႇပၢၼ်ႇလႄႈ ဢိၵ်ႇတင်းလူင်ပွင်ၸိုင်ႈၵူႈမိူင်းမိူင်းၶဝ် ႁႂ်ႈပေႃးႁူႉၸၵ်းမၵ်းမၼ်ႈ ၸိူဝ်းပဵၼ်ၸုမ်းလုၵ်ႉၽိုၼ်ႉၶဝ် လႆႈႁဵတ်းသၢင်ႈၸွမ်းၼင်ႇၶၵ်ႉတွၼ်ႈၵၢၼ်ငမ်းယဵၼ် Peace Process လႄႈ တင်းၶၵ်ႉတွၼ်ႈၵၢၼ်လူင်းလၢႆးမိုဝ်း လွင်ႈၵိုတ်းယိုဝ်း NCA ၸွမ်းၼင်ႇလႆႈလူင်းလၢႆးမိုဝ်းၵိုတ်းယိုဝ်းယဝ်ႉ ၼင်ႇႁိုဝ်ပေႃးတေမီးလွင်ႈငမ်းယဵၼ်လႄႈ လႆႈပူၵ်းပွင် ၸွမ်းၼင်ႇပိုၼ်ႉတီႈ မိူင်းၽႂ်မၼ်းၸိူဝ်းၼၼ်ႉ ဝႃႈၼႆ။ ဢေႃႈၶႃႈ ၵမ်းၼႆႉၵေႃႈ တေမီးၸၢႆးမိူင်းဢွၼ်ႇႁဝ်းၶႃႈ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ် ၵဵဝ်ႇၵပ်းလူၺ်ႈပၢင်ၵုမ်ထၢမ်တွပ်ႇ သဵၼ်ႈတၢင်းၵၢၼ်မိူင်းတႆး ပွတ်းဢွၵ်ႇၽူင်း မိူဝ်းၼႃႈ ဢၼ်လႆႈၸတ်းႁဵတ်းၵႂႃႇတီႈဝဵင်းၵဵင်းတုင်ၼၼ်ႉယူႇၼႆၶႃႈဢေႃႈ။ မႂ်ႇသုင်ၶႃႈ ၶႃႈတေမႃးတေႃႇတႆႇၶႆႈၼႄပီႈၼွင်ႉၶဝ် ၵဵဝ်ႇၵပ်းလူၺ်ႈပၢင်ၵုမ်ထၢမ်တွပ်ႇ သဵၼ်ႈတၢင်းၵၢၼ်မိူင်းတႆး ပွတ်းဢွၵ်ႇၶူင်း မိူဝ်းၼႃႈ ဢၼ်လႆႈၸတ်းႁဵတ်းတီႈဝဵင်းၵဵင်းတုင်ၼၼ်ႉၼႆၶႃႈဢေႃႈ။ လူၺ်ႈတႃႇသဵၼ်ႈတၢင်းၵၢၼ်မိူင်းတႆး ပွတ်းဢွၵ်ႇၶူင်း မိူဝ်းၼႃႈ ပေႃးတေၸၢင်ႈၶိုပ်ႈၼႃႈလႆႈလႄႈ တေႃႇသူႈတၢင်းၵၢၼ်မိူင်းၵႂႃႇလႆႈၼၼ်ႉ ပႃႇတီႇတႆးသၢမ်ၸုမ်း တပ်ႉသိုၵ်းၸိုင်ႈတႆး ၸုမ်းလိၵ်ႈလၢႆးပၢႆးပေႇလႄႈ ၸုမ်းတူင်ႇဝူင်းၵူၼ်းတႆး လႆႈၸတ်းပၢင်ၵုမ်ထၢမ်တွပ်ႇၵၼ် တီႈဝဵင်းၵဵင်းတုင်ၼၼ်ႉၼႆယဝ်ႉ။ မိူဝ်ႈဝၼ်းထီႉ 12 6 လိူၼ် 2016 ယၢမ်းဝၢႆးဝၼ်း 13 မူင်းပူၼ်ႉမႃးၼၼ်ႉ ဢၼ်ပဵၼ်ပႃႇတီႇႁူဝ်သိူဝ် SNLD၊ ပႃႇတီႇသိူဝ်ၽိူၵ်ႇ SNDP၊ ပႃႇတီႇၵွင်ၸႂ် ESSDDP၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈတႆး ၸုမ်းပၢႆးမွၼ်းတႆး လႄႈ ၸုမ်းၵူၼ်းၼုမ်ႇတႆး ႁူမ်ႈၵူၼ်းတင်းမူတ်း 35 ၵေႃႉ လႆႈႁူမ်ႈၵၼ် ၸတ်းပၢင်ၵုမ်ထၢမ်တွပ်ႇ ၵဵဝ်ႇလွင်ႈသဵၼ်ႈတၢင်းၵၢၼ်မိူင်းမိူဝ်းၼႃႈ ၵႂႃႇတီႈငဝ်ႈငုၼ်းလုမ်းပႃႇတီႇၵွင်ၸႆး တီႈဝဵင်းၵဵင်းတုင်ၼႆယဝ်ႉ။ ထၢမ်တွပ်ႇၵၼ် ၵဵဝ်ႇလူၺ်ႈသဵၼ်ႈတၢင်းၵၢၼ်မိူင်းမိူဝ်းၼႃႈ ပႃႇတီႇၵွင်ၸႆး SSDP မီးၸိူင်ႉႁိုဝ် ပၢင်ဢုပ်ႇဢူဝ်းၸုမ်းပွင်ၵၢၼ် ပႃႇတီႇသိုပ်ႇၽိူၵ်ႇ SNDP မိူဝ်ႈဝၼ်းထီႉ 29 5 လိူၼ် 2016 ဢၼ်ၸတ်းတီႈ ဢေႃးၶိတ်ႉ ႁူဝ်ႇတႄႇ ယၢင်ႇၵုင်ႇၼၼ်ႉ မီးၸိူင်ႉႁိုဝ် ပၢင်ၵုမ်သွၵ်ႈႁႃလွင်ႈငမ်းယဵၼ် မိူင်းႁူမ်ႈတုမ် ဢၼ်ၵေႃပွင်ၵၢၼ်ၽွင်းႁူမ်ႈၸိုင်ႈတႆး CSSU ဢွၼ်ႁူဝ်ၸတ်းတီႈ တွင်ႇၵျီးႁူဝ်ႇတႄႇ မိူဝ်ႈဝၼ်းထီႉ 1 လႄႈ ဝၼ်းထီႉ 2 6 လိူၼ် 2016 ၼၼ်ႉ မီးၸိူင်ႉႁိုဝ် ၵဵဝ်ႇပၢင်ၵႅဝ်ႈ ၵေႃႁူမ်ႈသၢင်ႈၸိုင်ႈတႆး SSJAC ၶွပ်ႈၶူပ်ႇ 20 ပီတဵမ် ဢၼ်ၸတ်းတီႈလႃႈသဵဝ်ႈ မိူဝ်ႈဝၼ်းထီႉ 6 6 လိူၼ် 2016 ၼၼ်ႉ သမ်ႉမီးၸိူင်ႉႁိုဝ် ၸဵမ်ၵႂႃႇၸိူဝ်းၼႆႉၼႆယဝ်ႉ။ ၵဵဝ်ႇလူၺ်ႈႁူဝ်ယွႆႈယၢမ်း ပၢင်ၵုမ်ထၢမ်တွပ်ႇၵၢၼ်မိူင်းတႆးပွတ်းဢွၵ်ႇၶူင်းမိူဝ်းၼႃႈ ဢၼ်ၸတ်းတီႈငဝ်ႈငုၼ်းလုမ်းပႃႇတီႇၵွင်ၸႆး SSDP ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်းၼႆႉ ဢမ်ႇလႆႈႁူႉၸွမ်းၼႆ လႆႈႁူႉၶၢဝ်ႇငၢဝ်းၸွမ်း မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမီးၶၢဝ်ႇ ၽေးတၢင်းၵိၼ်တၢင်းယမ်ႉ ဢိင်ၸွမ်းရႃႇသီႇသေ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ယူႇၼႆၶႃႈဢေႃႈ။ သွင်ၽူဝ်မေးတၢႆ ယွၼ်ႉၵိၼ်ႁဵတ်းၽိတ်း။ ၵူၼ်းဝၢၼ်ႈတွင်ႇၶႄႇ ဢိူင်ႇလွႆၸွင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ သွင်ၽူဝ်ၽူဝ်မေး ၵႂႃႇႁႃႁဵပ်းၼႂ်းထိူၼ်ႇ ဢမ်ႇႁူႉမဵဝ်း ဢဝ်မႃးႁုင်ၵိၼ်ၵပ်းၶဝ်ႈလႄႈ လႆႈတၢႆယွၼ်ႉႁဵပ်းတင်းသွင်ၵေႃႉ ဝႃႈၼႆ။ ဝၢႆးသွင်ၵေႃႉၽူဝ်မေး ၵႂႃႇဢဝ်ႁဵပ်း မႃးႁုင်ၵိၼ်ယဝ်ႉ မိူဝ်ႈဝၼ်းထီႉ 2 လိူၼ် 6 2016 ယၢမ်းၵၢင်ၼႂ် 6 မူင်းပူၼ်ႉမႃးၼၼ်ႉ ၸၢႆးထုၼ်းလူႇ ဢႃႇယု 29 ပီ ၵေႃႉပဵၼ်ၽူဝ် ၼၢင်းမျႃႉဢူး ဢႃႇယု 38 ပီ လႆႈတၢႆၵႂႃႇဢွၼ်တၢင်းသေ ထႅင်ႈဝၼ်းၼိုင်ႈမႃး ၵေႃႉပဵၼ်မေး လႆႈတၢႆၵႂႃႇၸွမ်း ဝႃႈၼႆ။ ယွၼ်ႉပဵၼ်ၶၢဝ်းၾိင်ႈၾႃႉ တေလႅၵ်ႈလၢႆႈလႄႈ ၾူၼ်ၵေႃႈတေတူၵ်းမႂ်ႇမႂ်ႇသေ ႁဵတ်းႁႂ်ႈႁူဝ်မႆႉႁႅင်ႈ လႆႈထၢတ်ႈယိုတ်ႈၼၢဝ်ယဝ်ႉ မီးႁဵပ်းၵူႈမဵဝ်းမဵဝ်း ဢွၵ်ႇၸွမ်းတင်းၼမ်။ ယွၼ်ႉၼၼ် သင်တေသိုဝ်ႉၵိၼ်ႁိုဝ် ႁႃၵိၼ်ၸိုင် ထုၵ်ႇလီထတ်းသၢင်လႄႈ ႁူႉမဵဝ်းႁဵပ်းမၼ်းယဝ်ႉ ၸင်ႇႁုင်ၵိၼ်ၼႆႉ တေလီသေပိူၼ်ႈယူႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် တိူဝ်းလွတ်ႈလႅဝ်းလႄႈ ႁႂ်ႈယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။